မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶၢဝ်ႇ သၢႆၵွၼ်ႇၶိူဝ်း။ မိူဝ်ႈၼႆႉ ႁဝ်းၶႃႈတေၵႂႃႇလဵပ်ႈႁဵၼ်းတူၺ်း လွင်ႈႁဵတ်းၵၢၼ် လွင်ႈဢၵျၢင်ႉတၢင်းယၢမ်ႈ ၽူႈၼမ်းသုင်သုတ်း ဢၼ်မၼ်းၵေႃႈ CEO သီႇၵွမ်ႇပၼီႇ ဢၼ်ပဵၼ်ထႅၼ်ႈၶွင်လုမ်ႈၾႃႉ ဝႃႈၶဝ်မီးလွၵ်းလၢႆးႁဵတ်းၵၢၼ်ၸိူင်ႉႁိုဝ်လႄႈ မီးလွင်ႈဢၵျၢင်ႉတၢင်းယၢမ်ႈၸိူင်ႉႁိုဝ် ၼႂ်းၵၢၼ်ႁဵတ်းၵၢၼ်ၶဝ်ၼၼ်ႉၼႆ။ ဢွၼ်တၢင်းသုတ်းၼႆႉ ႁဝ်းၶႃႈတေမႃးတူၺ်းတီႈၵွမ်ႇပၼီႇ ဢႅပ်ႉပိူဝ်ႇၶႃႈၼေႃႈ။ မႃးတူၺ်းတီႈၵွမ်ႇပၼီႇ ဢႅပ်ႉပိူဝ်ႇၼႆႉ ၼႂ်းၽွင်းၶၢဝ်းယၢမ်းပၸ်ႉၸုပၼ်ႇၼၼ်ႉ ဢၼ်ပဵၼ်ၽူႈၼမ်းသုင်သုတ်း ဢၼ်မၼ်းၵေႃႈပဵၼ် CEO ၼၼ်ႉၼႆႉ ၸိုဝ်ႈႁွင်ႉဝႃႈ ထိမ်ႇၶုၵ်ႉၼႆႉ ႁဝ်းၶႃႈတေလဵပ်ႈႁဵၼ်းတူၺ်းဝႃႈ မၼ်းၸၢႆးႁဵတ်းၵၢၼ်ၼႂ်း 1 ဝၼ်းၼၼ်ႉၼႆႉ တေၶၢဝ်းလႂ် လိူမ်ႈၶၢဝ်းလႂ်ၶႃႈၼေႃႈ။ မၼ်းၸၢႆးၼႆႉ တေႁဵတ်းၵၢၼ်ၸဵမ်မိူဝ်ႈ 3 မူင်း 45 မိၼိတ်ႉၶႃႈၼေႃႈ။ ၼႂ်းၶၢဝ်းတၢင်း 1 ၸူဝ်ႈမူင်းၼၼ်ႉၼႆႉ ဢွၼ်တၢင်းသုတ်း မၼ်းတေႁဵတ်းၵၢၼ်ၼၼ်ႉၼႆႉ မၼ်းတေပဵၼ်ၵၢၼ်ဢၢၼ်ႇဢီးမေးလ်ၶႃႈၼေႃႈ။ ဢၢၼ်ႇဢီးမေးလ် ၸႅတ်ႈဢီးမေးလ် ၼႂ်းၶၢဝ်းတၢင်း 1 ၸူဝ်ႈမူင်းၼႆႉ မၼ်းတေလႆႈႁပ်ႉဢီးမေးလ် တေႃႇ 1 ဝၼ်းၼၼ်ႉၼႆႉ 700 ထိုင် 800 ၶႃႈၼေႃႈ။ 700 ထိုင် 800 ဢီးမေးလ်ၼႆႉ ယွၼ်ႉပိူဝ်ႈၼၼ်ၼႆႉ မၼ်းတေၸႂ်ႉၶၢဝ်းယၢမ်း ၼႂ်း 1 ၸူဝ်ႈမူင်းၼၼ်ႉ တွၼ်ႈတႃႇတေဢၢၼ်ႇ တႃႇတေၶျႅၵ်ႉၶႃႈၼေႃႈ။ ဝၢႆးသေၼၼ်ႉၼႆႉ မၼ်းတေဢၢၼ်ႇၵဵဝ်ႇလူၺ်ႈလွင်ႈဢၼ် ၶတ်ႉသတမႃႇၶဝ် ပရိသတ်ႉၶဝ် ပၼ်ၾီးပႅၵ်ႉမႃး ပၼ်တၢင်းႁၼ်ထိုင်မႃး ၵဵဝ်ႇလူၺ်ႈလွင်ႈၶူဝ်းၶွင်ၵွမ်ႇပၼီႇၶဝ် ဝႃႈမၼ်းၶႅမ်ႉၸိူင်ႉႁိုဝ် မၼ်းမီးလွင်ႈယွပ်ႈယွမ်းၸိူင်ႉႁိုဝ် ဢၼ်လူဝ်ႇၽိူမ်ႉတိူဝ်းထႅင်ႈၸိူင်ႉႁိုဝ်ၼႆ ၸိူင်ႉၼႆၶႃႈၼေႃႈ။ ဝၢႆးသေဢၢၼ်ႇဢီးမေးလ် လႆႈ 1 ၸူဝ်ႈမူင်းယဝ်ႉၼၼ်ႉၼႆႉ မၼ်းၸၢႆးတေဢွၵ်ႇၶၢဝ်းတၢင်းၵႂႃႇတီႈ Apple Campus မၼ်းၵေႃႈ ၵွမ်ႇပၼီႇယႂ်ႇၶွင် ဢႅပ်ႉပိူဝ်ႇၶႃႈၼေႃႈ။ တွၼ်ႈတႃႇတေလဵၼ်ႈႁႅင်း ဢွၵ်ႇဢဵၼ်ဢွၵ်ႇႁႅင်းၼႆ။ ၵူၺ်းၵႃႈ မၼ်းၸၢႆးတေဢမ်ႇၵႂႃႇလဵၼ်ႈတီႈ Apple Campus ၵမ်းသိုဝ်ႈ ယွၼ်ႉပိူဝ်ႈဝႃႈ မၼ်းၸၢႆးၼႆႉ ပဵၼ်ၵူၼ်းတီႈၵျိူၵ်ႈလွင်ႈသုၼ်ႇတူဝ်ၼႆ။ ၵူၺ်းၵႃႈဝႃႈ မၼ်းၸၢႆးတေၵႂႃႇလဵၼ်ႈတီႈလၢၼ်ႉဢၼ်ၸမ်ၸမ် ၶွမ်ႇပၼီႇ Apple Campus မၼ်းတေၸႂ်ႉၶၢဝ်းယၢမ်း တွၼ်ႈတႃႇလဵၼ်ႈႁႅင်းၼၼ်ႉ 1 ၸူဝ်ႈမူင်းၼႆ။ ဝၢႆးသေ ၶၢဝ်းယၢမ်း 1 ၸူဝ်ႈမူင်းယဝ်ႉၼႆ မၼ်းၸၢႆးတေၵႂႃႇၵိၼ်ၵေႃႇၾီႇ တီႈလၢၼ်ႉ သတႃႇပၵ်ႉ တွၼ်ႈတႃႇပႂ်ႉႁဵတ်းၵၢၼ်ၼၼ်ႉၶႃႈၼေႃႈ။ ဝၢႆးၼၼ်ႉၼႆ မၼ်းတေဢဝ်ဢီးမေးလ် ဢၼ်တူၵ်းႁူင်ႈတူၵ်းႁၢႆႁႃႉ ဢၼ်လိူဝ်မၼ်းႁႃႉၼႆ ဢၼ်လီသူၼ်ၸႂ် ဢၼ်တိုၵ်ႉၶႅမ်ႉၼၼ်ႉ ဢွၵ်ႇမႃးဢၢၼ်ႇ ၸိူဝ်းဢၼ်ပႆႇလႆႈဢၢၼ်ႇၼၼ်ႉၼႆ ၼႂ်းၶၢဝ်းယၢမ်းပႂ်ႉ တွၼ်ႈတႃႇတေႁဵတ်းၵၢၼ်ၼၼ်ႉၼႆ။ တွၼ်ႈတႃႇလၢႆႉသတၢႆႇ မၼ်းၵေႃႈ လၢႆးႁဵတ်းၵၢၼ်မၼ်းၼႆႉ မၼ်းၸၢႆးပဵၼ်ၵူၼ်းတီႈဢၼ်ႁဵတ်းၵၢၼ်ငၢႆႈငၢႆႈၶႃႈၼေႃႈ။ ႁဵတ်းၵၢၼ်ငၢႆႈငၢႆႈ ဢမ်ႇဢဝ်တူဝ်သႃႇပဵၼ်ယႂ်ႇသေႁဵတ်းၵၢၼ်ၼႆ မၼ်းတေဢဝ်လွင်ႈႁဵတ်ႇၽူၼ် မၼ်းၵေႃႈ ရီႇသဵၼ်ႇမၼ်းဝႃႈ ၸွမ်းလွင်ႈၸွမ်းတၢင်းမၼ်းသေ ႁဵတ်းၵၢၼ်ၵႂႃႇၼႆ။ လုၵ်ႈၼွင်ႉမၼ်း ၵူႈၵူႈၵေႃႉ ၵေႃႈတေႁူႉဝႃႈၼႆ ပေႃးမၼ်းဢွၵ်ႇၶေႃႈသင်ႇ ဢွၵ်ႇၶႂၢမ်းသင်ႇၼၼ်ႉၼႆ တေပဵၼ်ၶေႃႈသင်ႇလဵတ်ႈၶၢတ်ႇ ပုတ်းၶၢတ်ႇၵမ်းလဵဝ်ၶႃႈၼေႃႈ။ မၼ်းၵေႃႈတေမီးလၢႆလၢႆဝႅပ်ႉသၢႆႉ လၢႆလၢႆႁွင်ႈၵၢၼ် ဢွၵ်ႇမႃး ယၢမ်ႈဢွၵ်ႇမႃးလၢတ်ႈဝႃႈ မီးယူႇပွၵ်ႈၼိုင်ႈၶႃႈၼေႃႈ ၼႂ်းဢေးသျႃးၼၼ်ႉ မၼ်းၼႆႉ ဢႅပ်ႉပိူဝ်ႇၶဝ်ၼႆႉ မီးပၼ်ႁႃဢၼ်ယႂ်ႇလူင် ၼႂ်းၸူဝ်ႈၶၢဝ်းၽွင်းယၢမ်းပၢင်ၵုမ်ၼၼ်ႉၼႆႉ မၼ်းလၢတ်ႈၶိုၼ်ႈမႃးဝႃႈၼႆ မၼ်းပဵၼ်ပၼ်ႁႃဢၼ်ႁွင်ႉဝႃႈ သီးရီးယတ်ႉ ဢမ်ႇၼၼ်ၵေႃႈ ဢၼ်ၶမ်ၸႂ်တႄႉတႄႉၼၼ်ႉ။ ၵူၺ်းၵႃႈ မၼ်းယၵ်ႉတူၺ်းၵႂႃႇတီႈၵႅမ်ၽူႈၼမ်းၼႆႉၶႃႈၼေႃႈ ဢၼ်မီးၼႃႈတီႈပုၼ်ႈၽွၼ်း ၽၢႆႇဢေးသျႃးၼႆႉၼႆႉ မၼ်းလၢတ်ႈလွႆးလွႆးဝႃႈ ယွၼ်ႉပိူဝ်ႈသင်လႄႈ မႂ်းတိုၵ်ႉၼင်ႈယူႇၼႂ်းတူဝ်ႈၼႆႉလႃႇၼႆ ဝၢႆးသေပၢင်ၵုမ်ယဝ်ႉၼႆ ၽူႈၼမ်းၼႆႉၶဝ်ၼၼ်ႉၵေႃႈ ဢွၵ်ႇၶၢဝ်းတၢင်းၵႂႃႇတီႈတႃႈႁိူဝ်းမိၼ်ၵမ်းလဵဝ် လူၺ်ႈဢမ်ႇတၼ်းလႆႈႁၢင်ႈႁႅၼ်းၶူဝ်းၶွင်သင်ၼႆ။ တေမီးၶၢဝ်ႇလၢႆလၢႆႁွင်ႈၵၢၼ်ဢွၵ်ႇမႃးထႅင်ႈၶႃႈၼေႃႈ ဝၢႆးသေၼၼ်ႉၼႆ။ မိူၼ်ၸိူင်ႉၼင်ႇၶၢဝ်ႇတီႈ Wall Street Journal ၶဝ်ၸိူဝ်းၼႆႉၶႃႈၼႃႇ လၢတ်ႈဝႆႉဝႃႈ ဢွၼ်တၢင်း လုၵ်ႈၼွင်ႉမၼ်း ၵႅမ်မၼ်းၸိူဝ်းၼႆႉၶႃႈၼေႃႈ တၢင်းၶဝ်တေ ၶဝ်ႈဢုပ်ႇၵုမ်ၸွမ်းမၼ်းႁႃႉ ၶဝ်ႈပၢင်ၵုမ်ၸွမ်းမၼ်းႁႃႉၼႆ ၶဝ်တေလႆႈႁၢင်ႈႁႅၼ်းဝႆႉ တွၼ်ႈတႃႇတူဝ်ၶဝ် တွၼ်ႈတႃႇလုၵ်ႈၼွင်ႉၶဝ် ႁႂ်ႈလႆႈၼမ်တီႈသုတ်း ဢဝ်ၵဵဝ်ႇလွင်ႈၶေႃႈမုၼ်းၵူႈလွင်ႈလွင်ႈၼႆ။ ယွၼ်ႉပိူဝ်ႈဝႃႈ သင်ၸိူဝ်ႉဝႃႈ ထိမ်ႇၶုၵ်ႉထၢမ်မႃးယဝ်ႉၼႆ တွပ်ႇဢမ်ႇလႆႈ ၼၼ်ႉတေပဵၼ် ၵၢၼ်သုမ်းၶၢဝ်းယၢမ်း တွၼ်ႈတႃႇ CEO ၵေႃႉၼႆႉတႄႉတႄႉၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တႃႇတေလႆႈၶၢဝ်းယၢမ်းတီႈ ထိမ်ႇၶုၵ်ႉ မၼ်းၵေႃႈ CEO ၽူႈၼမ်းသုင်သုတ်းၶွင်ၵွမ်ႇပၼီႇ ဢႅပ်ႉပိူဝ်ႇၼႆႉ ဢမ်ႇၸႂ်ႈငၢႆႈငၢႆႈၼႆၶႃႈၼေႃႈ။ ၼႆႉၵေႃႈတေပဵၼ်လွၵ်းလၢႆးႁဵတ်းၵၢၼ် ဢမ်ႇၼၼ်ၵေႃႈ လွင်ႈဢၵျၢင်ႉတၢင်းယၢမ်ႈ ၽူႈၼမ်းသုင်သုတ်း ဢမ်ႇၼၼ်ၵေႃႈ CEO ၶွင်ၵွမ်ႇပၼီႇ ဢႅပ်ႉပိူဝ်ႇ ၼႆၶႃႈၼေႃႈ။ မၢႆသွင်ၼႆႉ ၵေႃႉမၢႆသွင်ၼႆႉ ႁဝ်းၶႃႈတေမႃးတူၺ်းတီႈၵွမ်ႇပၼီႇ ၾဵတ်ႉသ်ပုၵ်ႉ ၼႆၶႃႈၼေႃႈ။ ၵွမ်ႇပၼီႇ ၾဵတ်ႉသ်ပုၵ်ႉ CEO သုင်သုတ်း ဢမ်ႇၼၼ်ၵေႃႈ ၽူႈၼမ်းသုင်သုတ်းၼႆႉ တေၸိုဝ်ႈႁွင်ႉဝႃႈ မၢၵ်ႉ ၸၢၵ်ႉၵႃႇပိူတ်ႉ ၼႆၶႃႈၼေႃႈ။ မီးလၢႆလၢႆၵေႃႉ မီးလၢႆလၢႆႁွင်ႈၵၢၼ်ၶႃႈၼေႃႈ ဢၼ်လၢတ်ႈထိုင်လွင်ႈ မၢၵ်ႉ ၸၢၵ်ႉၵႃႇပိူတ်ႉ ၼႆႉ ၼမ်တီႈသုတ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၸၢႆးပဵၼ်ၵူၼ်းတီႈဢၼ်ႁဵတ်းၵၢၼ်လႆႈယူႇတႃႇသေႇၼႆ မိူဝ်ႈမၼ်းတိုၵ်ႉႁဵၼ်းယူႇၼၼ်ႉၼႆႉ မၼ်းၵေႃႈႁဵၼ်းလိၵ်ႈလႆႈတႃႇသေႇ ဢၢၼ်ႇလိၵ်ႈလႆႈတႃႇသေႇၼႆၶႃႈၼေႃႈ။ မၢၵ်ႉ ၸၢၵ်ႉၵႃႇပိူတ်ႉ ၼႆႉ မၼ်းယုမ်ႇယမ်ဝႃႈ ႁဝ်းႁဵတ်းၵၢၼ်လၢႆလၢႆဢၼ်မိူဝ်ႈလဵဝ်ၵၼ်ၼႆႉၼႆႉ မၼ်းတေဢမ်ႇယဝ်ႉၵႂႃႇ ပွၵ်ႈလဵဝ် ဝၼ်းလဵဝ်လႆႈၼႆ။ ၵူၺ်းၵႃႈဝႃႈ ႁဝ်းတေႁဵတ်းၵႂႃႇ ဝၼ်းဢိတ်းဝၼ်းဢွတ်းၼႆ မိူၼ်ၸိူင်ႉၼင်ႇ ဢၼ်ႁဝ်းဢၢၼ်ႇလိၵ်ႈၼၼ်ႉၼႆ ဢုပမႃႇမၼ်း ပိူင်တႅၵ်ႈမၼ်းၼႆႉ ႁဝ်းမီးၼႃႈလိၵ်ႈၼႆႉ 200 ၼႃႈ ႁဝ်းဢၢၼ်ႇပွၵ်ႈလဵဝ်ဝၼ်းလဵဝ်ၼႆႉ မၼ်းၵေႃႈတေဢမ်ႇယဝ်ႉလႆႈၼႆ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ႁဝ်းဢၢၼ်ႇၵႂႃႇဝၼ်းဢိတ်းဝၼ်းဢွတ်းၼႆ မိူၼ်ၸိူင်ႉၼင်ႇ ႁဝ်းမီးၶၢဝ်းယၢမ်း လိုဝ်ႈဢိတ်းဢွတ်းႁႃႉ 5 ၼႃးထီး 10 ၼႃးထီးၼႆ ႁဝ်းၵေႃႈဢၢၼ်ႇၵႂႃႇ 4-5 ၼႃးႁႃႉ 10 ၼႃးႁႃႉၼႆ ၸိူဝ်းၼႆႉၶႃႈၼေႃႈ။ မၼ်းၸၢႆးၼႆႉ တေၵႆႉၵႆႉယိပ်းဢဝ်ၾူၼ်းဢွၵ်ႇမႃးၼၼ်ႉၶႃႈၼေႃႈ။ တွၼ်ႈတႃႇတေၶျႅၵ်ႉဢီးမေးလ် ဢၢၼ်ႇဢီးမေးလ် ဢမ်ႇၼၼ်ၵေႃႈ ၾူၼ်းၸူးလုၵ်ႈၼွင်ႉမၼ်းႁႃႉ ၵူၼ်းႁဵတ်းၵၢၼ်မၼ်းၼႆ ၸိူဝ်းၼႆႉၶႃႈၼေႃႈ။ ၵူၼ်းၽၢၵ်ႈႁဵတ်းၵၢၼ်မႃး ၸိူဝ်းၼႆႉၼႆ ဢၼ်ၼႆႉတေပဵၼ်ဢၼ်မၼ်းၸၢႆးႁဵတ်းယူႇတႃႇသေႇၶႃႈၼေႃႈ။ ပဵၵ်ႉသမ်ႉဝႃႈ ပဵၼ်ၶၢဝ်းယၢမ်း လိုဝ်ႈၶၢဝ်းယၢမ်း တၢင်းၼွၵ်ႈမၼ်းၸၢႆးသေတႃႉၵေႃႈၼႆ မိူၼ်ၸိူင်ႉၼင်ႇ ၵျၢင်ႉတၢင်းယၢမ်ႈဢၼ် ၸၵ်ႉၵႃႇပိူၵ်ႉ မီးထႅင်ႈဢၼ်ၼိုင်ႈၼႆႉၼႆ မၼ်းၸၢႆးတေၶတ်းၸႂ်သုမ်းၶၢဝ်းယၢမ်းၸွမ်းလွင်ႈလဵၵ်ႉလဵၵ်ႉၼွႆႉၼွႆႉ ဢၼ်ဢေႇတီႈသုတ်း ဢၼ်ဢမ်ႇၸမ်ပဵၼ် ၸိူဝ်းၼႆႉၶႃႈၼေႃႈ။ ၶၢဝ်းယၢမ်း လဵၵ်ႉလဵၵ်ႉၼွႆႉၼွႆႉၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ သိုဝ်ႉၶူဝ်းႁႃႉ လွင်ႈၵိၼ်လွင်ႈယႅမ်ႉႁႃႉ ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ႁဝ်းတေယၢမ်ႈႁၼ်ၵၼ်ယူႇၶႃႈၼေႃႈ။ သိုဝ်ႉၶူဝ်းမၼ်းၼႆႉ ၵမ်ႈၼမ်ၼမ်ၼႆႉ တေပဵၼ်မဵဝ်းလဵဝ်ယူႇတႃႇသေႇၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၶဝ်ႈၽၵ်းဝႃႈ ၸိူဝ်းၼႆႉၼႆၵေႃႈ ၵူၼ်းႁဝ်းၵမ်ႈၼမ်ၼမ်ၶႃႈၼေႃႈ ပေႃးယူႇၼႂ်းဝဵင်းလူင်ႁႃႉ ၸိူဝ်းၼႆႉၼႆ တွၼ်ႈတႃႇတေၵိၼ်ၶဝ်ႈၵၢင်ၼႂ်ႁႃႉ ၶဝ်ႈၵၢင်ဝၼ်းၵၢင်ၶမ်ႈၼႆ ႁဝ်းတေလႆႈမႃးသိူတ်ႉၼႂ်းၵူးၵိူဝ်ႇၼႆႉ မႃးတူၺ်းဝႃႈ ဢၼ်လႂ်လီ ဢၼ်လႂ်ဝၢၼ်ၼႆ ဢွၼ်တၢင်းၼႆႉ ႁဝ်းတေၵႆႉၵႂႃႇသင်ႇၶႃႈၼေႃႈ။ တင်ႈတႄႇသင်ႇၵႅပ်ႉႁႃႉ မိူၼ်ၸိူင်ႉလူတ်ႉႁႂ်ႈမႃးသူင်ႇႁႃႉၼႆ ၸိူဝ်းၼႆႉ။ ၵူၺ်းၵႃႈ မၼ်းၸၢႆးတႄႉၵေႃႈ မီးသင်ၵေႃႈ တေၵိၼ်ၼၼ်ႉၶႃႈၼေႃႈ။ ဢၼ်ၼႆႉ ပႆလွင်ႈယႂ်ႇၼၼ်ႉ ၵဵဝ်ႇလွင်ႈလဵၵ်ႉလဵၵ်ႉၼွႆႉၼွႆႉ ၸိူဝ်းၼႆႉၶႃႈၼႃႇ။ ထႅင်ႈဢၼ်ၼိုင်ႈၵေႃႈ ဢၼ်တီႈ မၢၵ်ႉ ၸၵ်ႉၵႃႇပိူၵ်ႉ လၢတ်ႈဝႃႈၶႃႈၼေႃႈ ၵူႈၸိူဝ်ႉၵူႈလွင်ႈၼၼ်ႉၼႆ ဢမ်ႇၸႂ်ႈဝႃႈတေႁႂ်ႈ ၽိူဝ်ႇၾႅၵ်ႉ ႁႂ်ႈၶိုၵ်ႉၶႅမ်ႉ ၼႂ်းဝၼ်းလဵဝ်လႆႈၼၼ်ႉၶႃႈၼႃႇၼေႃႈ။ ပိူင်တႅၵ်ႈမၼ်းၼႆ ႁဝ်းႁဵတ်းႁိူၼ်းၼႆႉၼႆ ႁဝ်းႁဵတ်းႁႂ်ႈမၼ်းယဝ်ႉၵမ်းလဵဝ် ႁႂ်ႈမၼ်းယဝ်ႉဝႆးတီႈသုတ်းၼႆ မၼ်းၵေႃႈႁဵတ်းလႆႈၶႃႈၼေႃႈ။ ၵူၺ်းၵႃႈဝႃႈ ႁႂ်ႈမၼ်းၶႅမ်ႉတီႈသုတ်းၼႆ ႁဝ်းတေဢမ်ႇႁဵတ်းလႆႈၵမ်းသိုဝ်ႈၼႆ မၼ်းလၢတ်ႈပၼ်ပိူင်တႅၵ်ႈမၼ်းဢၼ်ၼိုင်ႈဝႃႈ ၸႂ်ႉၶႃႈႁဵတ်းၵႃႈၶွမ်ႇပၼီႇၼႆႉ သၢင်ႈၶွမ်ႇပၼီႇၼႆႉ ၼႂ်းၶၢဝ်းတၢင်းပီ 2 ပီၼႆႉ ႁႂ်ႈမၼ်းယဝ်ႉၼႆ ဢၼ်ၼႆႉတႄႉ မၼ်းၵေႃႈႁဵတ်းဝႆးလႆႈတီႈသုတ်းၼႆ 0 ထိုင် 90% ၼႆႉ မၼ်းၵေႃႈယဝ်ႉလႆႈၶႃႈၼေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ မီးၵူၼ်းမႃးလၢတ်ႈမၼ်းဝႃႈ ႁႂ်ႈမၼ်းၶႅမ်ႉၶႅမ်ႉၼႆ ၼႂ်းၶၢဝ်းတၢင်း 2-3 ပီၼႆႉ မၼ်းၸၢႆးဝႃႈ ဢမ်ႇပဵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ လွင်ႈဝႃႈၶႅမ်ႉလႄႈ ႁဵတ်းႁႂ်ႈလႆႈၼမ်တီႈသုတ်းၼၼ်ႉ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ ဢၼ်ႁဝ်းၶႃႈႁဵတ်းၼႆႉၼႆ မၼ်းမိူၼ်ၸိူင်ႉၼင်ႇ ႁဝ်းမုင်းႁိူၼ်းႁႃႉ ႁဝ်းႁဵတ်းႁိူၼ်းႁႃႉၼႆ ႁဝ်းႁဵတ်းၶူင်းသၢင်ႈမၼ်း ႁဝ်းႁဵတ်းယွင်ႈၶၢပ်ႈမၼ်းၼႆ မၼ်းၵေႃႈလႆႈယဝ်ႉဝႆးလႆႈၼႆ။ ၵူၺ်းၵႃႈဝႃႈ တွၼ်ႈတႃႇၶေႃႈၵႂၢမ်းဢၼ်ဝႃႈႁဵတ်းၶႅမ်ႉၶႅမ်ႉၼၼ်ႉၼႆ မၼ်းၵေႃႈဝႃႈ ႁဝ်းတေလႆႈၸႂ်ႉၶၢဝ်းယၢမ်းၵႂႃႇၵမ်းဢိတ်းဢိတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈတေပဵၼ် ဢၵျၢင်ႉ မၼ်းၵေႃႈလႆႈႁဵတ်းၵၢၼ် ၽူႈဢွၼ်ႁူဝ်ၶွင် ၶွမ်ႇပၼီႇ ၾဵတ်ႉပုၵ်ႉ ၶႃႈၼေႃႈ၊ ၽူႈၼမ်းသုင်သုတ်း CEO ၶွင်ၶွမ်ႇပၼီႇ ၾဵတ်ႉပုၵ်ႉ ၸၵ်ႉၵႃႇပိူၵ်ႉ ၼႆၶႃႈၼေႃႈ။ ၼႆႉႁဝ်းၶႃႈတေမႃးသိုပ်ႇတူၺ်း ၵေႃႉမၢႆ 3 ၶႃႈၼေႃႈ။ ၵေႃႉမၢႆ 3 ၼႆႉၼႆႉ တေပဵၼ် CEO မၼ်းၵေႃႈ ၽူႈၼမ်းသုင်သုတ်းၶွင် ၶွမ်ႇပၼီႇ ဢမေႇၸွၼ်ႇ ၶႃႈၼေႃႈ။ ၶွမ်ႇပၼီႇ ဢမေႇၸွၼ်ႇ ၼႆႉ ၸႅပ်ႉ ပီႇသူဝ်ႉ ၼႆႉ မၼ်းၸၢႆးယၢမ်ႈပဵၼ်ၵူၼ်းတီႈဢၼ်မၢၵ်ႈမီးသေပိူၼ်ႈ သထေးသေပိူၼ်ႈ ၼႂ်းၵမ်ႇၽႃႇၼၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ဢမ်ႇၸႂ်ႈယဝ်ႉၶႃႈၼေႃႈ။ မၼ်းၸၢႆးၼႆႉၼႆႉ တေပႅၵ်ႇပိူင်ႈၵၼ်တင်း ထိမ်ႇ ၶုၵ်ႉ ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ထိမ်ႇ ၶုၵ်ႉ ၼႆႉ ႁဵတ်းၵၢၼ်ၵၢင်ၼႂ်ၸဝ်ႉၵမ်းသိုဝ်ႈၶႃႈၼေႃႈ။ ၵူၺ်းၵႃႈ မၼ်းၸၢႆးၼႆႉၼႆႉ တေဢမ်ႇႁဵတ်းၵၢၼ်ၵၢင်ၼႂ်ၸဝ်ႉၶႃႈၼေႃႈ။ မၼ်းၸၢႆး ၶႂ်ႈၸႂ်ႉၸၢတ်ႈပၢၼ် ၶၢဝ်းယၢမ်းၸွမ်းၼႃႈႁိူၼ်းမၼ်းၶႃႈၼေႃႈ၊ ၸွမ်းလုၵ်ႈၸွမ်းမေး။ ၵူၺ်းၵႃႈ မၼ်းၸၢႆးဢမ်ႇယၢမ်ႈႁွင်ႉ ပၢင်ၵုမ်ၵၢင်ၼႂ်ၸဝ်ႉၸဝ်ႉသေပွၵ်ႈၼၼ်ႉၶႃႈၼေႃႈ။ မၼ်းတေၵႆႉၵႆႉၼႆ ႁွင်ႉပၢင်ၵုမ်မိူဝ်ႈၶဝ်ႈၸမ်ၶၢဝ်းယၢမ်းဢၼ်ပိူၼ်ႈလိုဝ်ႈၼႆ။ ယွၼ်ႉပိူဝ်ႈဝႃႈ မၼ်းၸၢႆးဝူၼ်ႉဝႃႈ ပေႃးၶၢဝ်းယၢမ်းၸမ်တီႈဢၼ်ပိူၼ်ႈတေလိုဝ်ႈၼၼ်ႉၼႆ မၼ်းၵေႃႈတေဢမ်ႇမီးၵူၼ်း ႁတ်းဢွၵ်ႇၼွၵ်ႈတၢင်းၼၼ်ႉၶႃႈၼေႃႈ၊ တေဢမ်ႇလၢတ်ႈၵႂႃႇတၢင်ႇလွင်ႈ တေဢမ်ႇလၢတ်ႈဢွၵ်ႇ ထွပ်ႉပိၵ်ႉမၼ်းၼႆ။ ယွၼ်ႉပိူဝ်ႈဝႃႈ ထိုင်ၶၢဝ်းယၢမ်းၵိၼ်ၶဝ်ႈ ထိုင်ၶၢဝ်းယၢမ်းၶႂ်ႈလိုဝ်ႈၽႂ်မၼ်းၼႆၵေႃႈ မၼ်းတေလိူၵ်ႈဢဝ်ဢၼ်ၸမ်ပဵၼ်မၼ်း ဢၼ်လွင်ႈယႂ်ႇမၼ်း မဵၼ်းၽွႆႉမၼ်း ဢွၵ်ႇမႃးလၢတ်ႈၵူၺ်းၼႆ။ ၶွမ်ႇပၼီႇ ဢမေႇၸွၼ်ႇ ၼႆႉ တေပဵၼ်ပိူင်ၶူင်သၢင်ႈ မၼ်းၵေႃႈ မူဝ်ႇတႄႇ ဢၼ်ဢွၵ်ႇမႃးဢွၼ်တၢင်းသုတ်းၼႆၵေႃႈဝႃႈလႆႈၶႃႈၼေႃႈ။ ပိူင်ၶဝ်ၼႆႉၼႆ တေႁွင်ႉၵူၼ်းၶဝ်ႈပၢင်ၵုမ်ၼႆႉၼႆ ၼမ်ၶႃႈၼေႃႈ။ တင်း ပေႃးမွၵ်ႈၵူၼ်းၵိၼ်ၽိတ်ႉသႃႇ မွၵ်ႈသွင်ၵွင်ႇၼႆၶႃႈၼေႃႈ၊ မွၵ်ႈသွင်ၵွင်ႇၼႆၵေႃႈလႆႈဢႃႈ။ ယွၼ်ႉပိူဝ်ႈဝႃႈ ၵူၼ်းၼမ်လၢႆလၢႆၵူၺ်း ဢၢႆႇတီႇယႃႇၼမ်လၢႆလၢႆၵူၺ်းၼႆ မၢင်ပွၵ်ႈၼႆႉ မၼ်းမီးၽွၼ်းလီႁင်းၵၼ်ၶႃႈၼႃႇၼေႃႈ။ ၸိူင်ႉၼင်ႇ ဢဝ်ၵူၼ်းတီႈဢၼ်ၸမ်ပဵၼ်မၼ်းၵူၺ်း တွၼ်ႈတႃႇတေမႃးၶိုၼ်ႈပၢင်ၵုမ်မၼ်းၶႃႈၼႃႇၼေႃႈ။ ႁဝ်းၵေႃႈလၢတ်ႈဢဝ်လွၼ်ႉၵႅၼ်ႇမၼ်းၵူၺ်း ဢမ်ႇတူဝ်ႈဢဝ်ဢွၵ်ႇတၢင်းၼွၵ်ႈသင်ၼႆ။ ယွၼ်ႉပိူဝ်ႈဝႃႈ မၼ်းဝႃႈ ၵူၼ်းၼမ်လၢႆလၢႆၵူၺ်းၼႆ ဢၢႆႇတီႇယႃႇၼမ်လၢႆလၢႆၵူၺ်းၼႆ မၢင်ၸိူဝ်းမၢင်ဢၼ်ၼႆႉ မၼ်းမီးၽွၼ်းလီၼၼ်ႉၶႃႈၼေႃႈ။ ၵမ်ႈၽွင်ႈၵေႃႈ တေဝူၼ်ႉဝႃႈ ပေႃးႁဝ်းဢမ်ႇလၢတ်ႈသင်ၼႆၵေႃႈ ပိူၼ်ႈတေဝၢင်းႁဝ်းဢိူဝ်ႈၼႆၵေႃႈ တီႈတႄႉတႄႉၵေႃႈ ဢမ်ႇၶႂ်ႈလၢတ်ႈၵေႃႈ ယွၼ်ႉပိူဝ်ႈဝႃႈ ၵူဝ်ပိူၼ်ႈသေပိူၼ်ႈၼႆသေလၢတ်ႈၼႆ။ ယွၼ်ႉပိူဝ်ႈၼၼ်လႄႈ ဢၢႆႇတီႇယႃႇ ပၢႆးဝူၼ်ႉ မၢင်လွင်ႈၼႆႉ မၼ်းၵေႃႈမီးၽွၼ်းလီသင်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢဝ်ၵူၼ်းမွၵ်ႈ တႃႇပေႃးၵိၼ် ၽီႇသႃႇသွင်ၵွင်ႇၵေႃႈ ပေႃးယဝ်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်လွၵ်းလၢႆးႁဵတ်းၵၢၼ်မၼ်းထႅင်ႈဢၼ်ၼိုင်ႈၶႃႈၼေႃႈ။ လွင်ႈၼိုင်ႈ ၵဵဝ်ႇလူၺ်ႈလွင်ႈတူဝ်ၶွင်ၽူႈၼမ်းသုင်သုတ်း ၶွမ်ႇပၼီႇ ဢမေႇၸွၼ်ႇၼႆႉၼႆ မၼ်းၸၢႆးပဵၼ်ၵူၼ်းတီႈဢၼ် ဢမ်ႇၵျိူၵ်ႈပၢင်ၵုမ်တီႈသုတ်းၼႆၶႃႈၼေႃႈ။ မၼ်းၵေႃႈယၢမ်ႈမီး ဝႅပ်ႉသၢႆႉ မၼ်းၵေႃႈ ၶၢဝ်ႇလၢႆလၢႆ ဢွၵ်ႇမႃးလၢတ်ႈဝႃႈ မၼ်းၸၢႆးၼႆႉ ၶဝ်ႈပၢင်ၵုမ် ၼႂ်း 1 ပီၶႃႈၼႃႇ၊ ၼႂ်းၶၢဝ်းတၢင်း 1 ပီၼႆႉ 6 ၸူဝ်ႈမူင်းၵူၺ်းၶႃႈၼေႃႈ ၼႂ်း 1 ပီၼႆႉ။ ဢၼ်ၼႆႉပွင်ႇဝႃႈ ဢေႇတီႈသုတ်းၼႆၶႃႈၼေႃႈ။ မၼ်းၸၢႆးတေၵႂႃႇၶိုၼ်ႈပၢင်ၵုမ်ၸွမ်း ၵူၼ်းဢၼ်ႁဵတ်းၵၢၼ်ၸွမ်းမၼ်းႁႃႉ ဢၼ်ႁဵတ်းၵၢၼ်ထုရၵိတ်ႉၸွမ်းၵၼ်ၸိူဝ်းၼၼ်ႉၶႃႈၼေႃႈ၊ ဢၼ်ႁဵတ်းၵၢၼ်ပၢႆးမၢၵ်ႈမီးၸွမ်းၵၼ် မိူၼ်ၸိူင်ႉၼင်ႇ ၵူၼ်းထိုဝ်ႁုၼ်ႈႁႃႉ ဢီႈသင်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် လွၵ်းလၢႆးႁဵတ်းၵၢၼ် မၼ်းၵေႃႈ လွင်ႈဢၵျၢင်ႉတၢင်းယၢမ်ႈၶွင် ၽူႈၼမ်းသုင်သုတ်းၶွင် ၶွမ်ႇပၼီႇ ဢမေႇၸွၼ်ႇၼႆၶႃႈၼေႃႈ ၸႅပ်ႉ ပီႇသွတ်ႉ။ ႁဝ်းၶႃႈတေမႃးတူၺ်းတီႈ ၶွမ်ႇပၼီႇမၢႆ 4 ၶႃႈၼေႃႈ။ ၶွမ်ႇပၼီႇမၢႆ 4 ၼႆႉ တေပဵၼ်ၶွမ်ႇပၼီႇၶွင် ၵူးၵိူဝ်ႇၼႆၶႃႈၼေႃႈ။ ၽူႈၼမ်းသုင်သုတ်း မၼ်းၵေႃႈ CEO ၶွင် ၶွမ်ႇပၼီႇ ၵူးၵိူဝ်ႇၼႆႉ တေပဵၼ် သၼ်ႇတရႃႇ ၽီႇသၢႆးၼႆၶႃႈၼေႃႈ။ မၼ်းၸၢႆးၼႆႉၼႆ တေပႅၵ်ႇပိူင်ႈၵၼ်တင်း ၽူႈၼမ်းသုင်သုတ်း CEO တၢင်ႇၵေႃႉတႄႉတႄႉၼႆ ယွၼ်ႉပိူဝ်ႈဝႃႈ ၵၢင်ၼႂ်ၸဝ်ႉ ၸဝ်ႉၵူႈၼႂ်ၼႆႉၼႆ မၼ်းၸၢႆးတေၵျိူၵ်ႈဢၢၼ်ႇလိၵ်ႈပိုၼ်ၶၢဝ်ႇၶႃႈၼေႃႈ။ လိၵ်ႈပိုၼ်ၶၢဝ်ႇၼႆႉ လိၵ်ႈပိုၼ်ၶၢဝ်ႇၼၼ်ႉ ဢမ်ႇၸႂ်ႈဝႃႈ ဢၢၼ်ႇၼႂ်းၾူၼ်း ဢၢၼ်ႇၼႂ်းၶွမ်းၶႃႈၼေႃႈ။ မၼ်းတေသိုဝ်ႉၸေႈမၼ်းမႃးၵမ်းလဵဝ်ၶႃႈၼေႃႈ။ ဢၼ်ႁဝ်းၶႃႈယၢမ်ႈဢၢၼ်ႇၵၼ်ယူႇ ၸွမ်းႁိူၼ်းၸွမ်းယေးႁႃႉ ဢၼ်ပိူၼ်ႈဝၢင်းၶၢႆယူႇၼႂ်းၸွမ်း ၼႂ်းၵၢတ်ႇၸိူဝ်းၼၼ်ႉ ဢၼ်ၼႆႉ ဢၼ်ပဵၼ်မၼ်းၸၢႆးဢၢၼ်ႇၵူႈဝၼ်းၶႃႈၼေႃႈ။ ဢၼ်မၼ်းၸၢႆးဢၢၼ်ႇၼၼ်ႉၼႆႉ တေပဵၼ် လိၵ်ႈပိုၼ်ၶၢဝ်ႇၶွင် တေပဵၼ် The Wall Street Journal လႄႈ New York Times ၼႆၸိူဝ်းၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၸၢႆး ယၢမ်ႈလၢတ်ႈဝႃႈ ၵၢၼ်ဢၢၼ်ႇၼင်သိုဝ်ၽိမ်း ဢၼ်ၵေႃႈလိၵ်ႈပိုၼ်ၶၢဝ်ႇၼၼ်ႉၼႆႉ တေႁဵတ်းႁႂ်ႈမၼ်းၸၢႆး ၾူဝ်းၵတ်ႉ ၸႂ်ပၵ်းၸႂ်ၸပ်းလႆႈတီႈသုတ်းၼႆၼၼ်ႉၶႃႈၼေႃႈ။ ဢၼ်ၼႆႉပဵၼ်ၵၢၼ်ဢၼ်မၼ်းၸၢႆး ႁဵတ်းၵူႈဝၼ်းၵူႈၼႂ်ၶႃႈၼေႃႈ။ ဢွၼ်တၢင်းသုတ်း ဝၢႆးသေ တိုၼ်ႇမႃးယဝ်ႉၼၼ်ႉၶႃႈၼေႃႈ ဢၼ်တေၸႂ်ႉႁဵတ်းၵၢၼ်ၼႆၶႃႈၼႃႇ။ တီႈၶၢဝ်ႇလၢႆလၢႆႁွင်ႈၵၢၼ်ၶႃႈၼေႃႈ လႄႈ ဝႅပ်ႉသၢႆႉလၢႆလၢႆႁွင်ႈၵၢၼ်ၶဝ် ယၢမ်ႈလၢတ်ႈဝႃႈ မၼ်းၸၢႆးၼႆႉ ဢမ်ႇၵျိူၵ်ႈၶွင်ႉပၢင်ၵုမ်ၵၢင်ၼႂ်ၶႃႈၼေႃႈ။ ၶႂ်ႈငၢႆးငၢႆးၵၼ်တင်း ၸႅပ်ႉ ပီႇသွတ်ႉၼႆႉ ၵူၺ်းၵႃႈ မၼ်းၸၢႆးၼႆႉၼႆ တေပိူင်ႈၵၼ်ၵေႃႈ မၼ်းၸၢႆးၼႆႉ ၵျိူၵ်ႈယူႇၵေႃႉလဵဝ်ၶႃႈၼေႃႈ။ ၵျိူၵ်ႈယူႇၵေႃႉလဵဝ် ၵျိူၵ်ႈလွင်ႈသုၼ်ႇတူဝ်ၼႆႉ မၼ်းၸၢႆးၼႆႉ တေၵျိူၵ်ႈယူႇၸွမ်းပၢႆးဝူၼ်ႉတူဝ်ၸဝ်ႈၵဝ်ႇ ပပ်ႉလႄႈၵမ်ၸိုမ်းၼၼ်ႉၶႃႈၼေႃႈ ၼိုင်ႈလႅမ်ႈသေ မၼ်းၸၢႆးတေတႅမ်ႈလူင်း ၵဵဝ်ႇလူၺ်ႈလွင်ႈဢၼ်မၼ်းၶႂ်ႈႁဵတ်းၶႂ်ႈသၢင်ႈ ဝႃႈတေႁဵတ်းသင်ၼႂ်း 1 ဝၼ်းၸိူဝ်းၼႆႉၶႃႈၼေႃႈ။ လွင်ႈဢၼ်လီသူၼ်ၸႂ်ထႅင်ႈဢၼ်ၼိုင်ႈၶႃႈၼေႃႈ လွင်ႈဢၼ်လီသူၼ်ၸႂ်ထႅင်ႈဢၼ်ၼိုင်ႈ ၵဵဝ်ႇလူၺ်ႈလွင်ႈ ၽူႈၼမ်းသုင်သုတ်း ဢၼ်ၵေႃႈ CEO ၶွင်ၶွမ်ႇပၼီႇ ၵူးၵိူဝ်ႇၼႆႉၼႆ မၼ်းၸၢႆးလႆႈသဵင်ၼၼ်ႉၶႃႈၼေႃႈ လႆႈဝူတ်ႉ ထိုင် 96% ၶႃႈၼေႃႈ ဢၼ်မီးၵူၼ်းၶႂ်ႈႁဵတ်းၵၢၼ်ၸွမ်းမၼ်းတီႈသုတ်းၼႆၶႃႈၼေႃႈ။ ၵူၼ်းၶႂ်ႈႁဵတ်းၵၢၼ်ၸွမ်းမၼ်းတီႈသုတ်းၼၼ်ႉၵေႃႈ တေပဵၼ်ယွၼ်ႉပိူဝ်ႈဝႃႈ မၼ်းၸၢႆးယုမ်ႇယမ်ဝႃႈ ပၢႆးဝူၼ်ႉဢၼ်မၼ်းၵေႃႈ ဢၢႆႇတီႇယႃႇၼၼ်ႉ ဢမ်ႇၸႂ်ႈဢၢႆႇတီႇယႃႇၶွင်ၽူႈၼမ်းသုင်သုတ်း CEO ၶွင်ၶွမ်ႇပၼီႇၵူၺ်း ဢၼ်တေၸၢင်ႈဢဝ်ၸႂ်ႉၼႂ်းႁူင်းၵၢၼ် ၼႂ်းၶွမ်ႇပၼီႇလႆႈၼႆ ယွၼ်ႉပိူဝ်ႈဝႃႈ မၼ်းၸၢႆး ယုမ်ႇယမ်ဝႃႈ ပၢႆးဝူၼ်ႉၵူႈၵေႃႉ ၵူၼ်းၵူႈၸၼ်ႉထၢၼ်ႈၼႆႉ မီးတၢင်းၵတ်ႉၶႅၼ်ႇ မီးလွင်ႈလီၽႂ်မၼ်း မိူၼ်ၸဝ်ႈၶွမ်ႇပၼီႇတၢင်ႇဢၼ်ၼၼ်ႉၶႃႈၼႃႇၼေႃႈ။ ဢၼ်တီႈၶၢမ်ႈၼႆႉ ၵူၼ်းၸၼ်ႉတႅမ်ႇ ၵူၼ်းဢၼ်ဢမ်ႇမီး ၸၼ်ႉႁဵၼ်းသုင်ၼၼ်ႉၼႆႉ ဢွၵ်ႇတၢင်းႁၼ်ထိုင် ဢွၵ်ႇၶေႃႈဢၢႆႇတီႇယႃႇ သေၸိူဝ်ႉသေပိူင်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ မၼ်းၸၢႆးဢမ်ႇၸႂ်ႈၸိူင်ႉၼၼ်ၼႆႉ မၼ်းၸၢႆးတေဢဝ်ၵူႈဢၢႆႇတီႇယႃႇၼၼ်ႉၶႃႈၼႃႇၼေႃႈ ဢၼ်ၵိုင်ႇတၢၼ်ႇ ဢၼ်ၵိုင်ႇလႅပ်ႈ တွၼ်ႈတႃႇႁဵတ်းၼႂ်းၵၢၼ်ၸိူဝ်းၼၼ်ႉၼႆႉ ဢဝ်မႃးဝူၼ်ႉ ဢဝ်မႃးထတ်းတူၺ်းၼၼ်ႉၶႃႈၼေႃႈ။ ဢၼ်လႂ်လီႁဵတ်း ဢၼ်လႂ်လီဢဝ်ၸႂ်ႉၼႆၵေႃႈ ဢဝ်မႃးၸႂ်ႉၵႂႃႇၼႆၶႃႈၼေႃႈ။ ၶွမ်ႇပၼီႇ ဢၼ်ၼၼ်ႉၵေႃႈ ၶွမ်ႇပၼီႇမၢင်ဢၼ်ၼႆႉၼႆ ႁူင်းၵၢၼ်မၢင်ဢၼ်ၼႆႉၼႆ တေဢဝ်ပၢႆးဝူၼ်ႉ ဢၼ်မၼ်းၵေႃႈ ဢၢႆႇတီႇယႃႇၽူႈၼမ်းသုင်သုတ်းဝႃႈ ၵူၺ်းၵႃႈဝႃႈ ၶွမ်ႇပၼီႇ ၵူးၵိူဝ်ႇၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ၶဝ်ၵူၼ်းတင်းၼမ်ဝႃႈၶႃႈၼေႃႈ ပၢႆးဝူၼ်ႉဢၼ်လႂ်လီ ဢၼ်လႂ်ၶႅမ်ႉၼႆ ၶဝ်ယွၼ်ႉပိူဝ်ႈၶဝ်ဢဝ်ပၢႆးဝူၼ်ႉၵူၼ်းတင်းၼမ်ဝႃႈသေ ႁဵတ်းၶွင် ၶူဝ်းၶွင်ဢွၵ်ႇမႃးမႂ်ႇမႂ်ႇ ဢၼ်ႁဝ်းၶႃႈၸႂ်ႉၵၼ်ယူႇၵူႈဝၼ်းဝၼ်းၼၼ်ႉလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈလူဝ်ႇသၢင်ႈ ၵဵဝ်ႇလူၺ်ႈလွင်ႈ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ ဢၼ်ၸႂ်ႉဢိၼ်ႇထႃႇၼႅတ်ႉၼၼ်ႉၼႆ ႁဝ်းၶႃႈတႅမ်ႈလူင်းၵႂႃႇတီႈၼႂ်းၵူးၵိူဝ်ႇၼႆ ၵူႈၸိူဝ်ႉၵူႈလွင်ႈၼႆ မၼ်းဢွၵ်ႇမႃး။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ ၶိုၼ်းဢမ်ႇၸႂ်ႈ ပၢႆးဝူၼ်ႉၽူႈၼမ်းသုင်သုတ်းၶွင်ၶွမ်ႇပၼီႇ ၵူးၵိူဝ်ႇ ဢၼ်လဵဝ်ၶႃႈၼေႃႈ။ ဝူၼ်ႉဝႃႈမၼ်းတေပဵၼ် ၵူၼ်းလၢႆလၢႆၵေႃႉ ႁူမ်ႈႁွမ်းဢၢႆႇတီႇယႃႇၵၼ်သေ ႁဵတ်းသၢင်ႈမႃးၶႃႈၼေႃႈ။ ၶႃႈ ၵမ်းလိုၼ်းသုတ်းၼႆ ၶေႃႈၵႂၢမ်းၶွင် သၼ်ႇတရႃႇ ၽီႇသၢႆး မၼ်းယၢမ်ႈလၢတ်ႈဝႆႉဝႃႈ ၵူၼ်းတီႈဢၼ် မီးတၢင်းၸိူဝ်းသေပိူၼ်ႈၼႂ်းလုမ်ႈၾႃႉၼၼ်ႉ ဢမ်ႇၸႂ်ႈၵူၼ်းတီႈဢၼ်မီးၵူႈၸိူဝ်ႉၵူႈလွင်ႈသေပိူၼ်ႈၼႂ်းလုမ်ႈၾႃႉၼႆ။ မၼ်းယူႇတီႈဝႃႈ ပဵင်းပေႃးႁၢၼ်ႉၸႂ်ၸွမ်း လွင်ႈဢၼ်ႁဝ်းပဵၼ်ယူႇ ဢၼ်ႁဝ်းမီးယူႇၼႂ်းပၸ်ႉၸုပၼ်ႇယၢမ်းလဵဝ်ၼၼ်ႉ မွၵ်ႈၵႃႈႁိုဝ်ၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ မၼ်းၸၢႆးၼႆႉ ၶႂ်ႈဝႃႈပဵၼ်ၵူၼ်းတီႈဢၼ်မီးတၢင်းၸိူဝ်းသေပိူၼ်ႈၼႆၵေႃႈဝႃႈလႆႈၶႃႈၼေႃႈ။ ဢၼ်ၼႆႉပဵၼ်လွင်ႈတၢင်း ဢၼ်မၼ်းၵေႃႈ လွင်ႈႁဵတ်းၵၢၼ် လၢႆးႁဵတ်းၵၢၼ် ဢၵျၢင်ႉတၢင်းယၢမ်ႈၶွင် ၽူႈၼမ်းသုင်သုတ်းၶွင်ၶွမ်ႇပၼီႇ ၵူးၵိူဝ်ႇၼႆၶႃႈၼေႃႈ။ သၼ်ႇတရႃႇ ၽီႇသၢႆးၼႆၶႃႈၼေႃႈ။ ၸိူဝ်းၼႆႉၵေႃႈ တေပဵၼ်လွင်ႈ ၽူႈၼမ်း မၼ်းၵေႃႈ CEO သုင်သုတ်း ပဵၼ်ထႅၼ်ႈၶွင်ၵမ်ႇၽႃႇ ၶွင်လူၵ်ႈ သီႇၶွမ်ႇပၼီႇၶႃႈၼေႃႈ။ ယွၼ်ႉဝႃႈ မၼ်းတေပဵၼ်ၽွၼ်းလီ တေႃႇတႃႇဢူၺ်းၵေႃႉဢူၺ်းသီႈႁဝ်းၶဝ်ၶႃႈၼေႃႈ။ ၼင်ႇႁိုဝ်တေဢဝ်မႃးမူၼ်ႉမႄးလႅၵ်ႈလၢႆႈ ၼႂ်းၸၢတ်ႈပၢၼ်ၽႂ်မၼ်းၶႃႈၼေႃႈ၊ ၼႂ်းၸၢတ်ႈပၢၼ် ၼႂ်းၶွမ်ႇပၼီႇႁႃႉ ၼႂ်းႁူင်းၵၢၼ်ၽႂ်မၼ်းၶႃႈၼေႃႈ၊ ၼႂ်းပၢႆးမၢၵ်ႈမီး ၸႃႉၵႂႃႇ ၸိူဝ်းၼႆႉ တင်းမူတ်းတင်းသဵင်ႈၼႆႉၵေႃႈ ၵမ်းလိုၼ်းသုတ်းၶႃႈၼေႃႈ။ သင်ၸိူဝ်ႉဝႃႈ လႆႈၸႂ်ဝီႇတီႇဢူဝ်ႇႁူဝ်ၼႆႉၵေႃႈ ယႃႇလိုမ်း တဵၵ်းပၼ်ႁႅင်း တဵၵ်းၾေႃးလူဝ်း တဵၵ်းသပ်ႉသၶရၢႆႉပၼ်သေၵမ်းၶႃႈ။ ဢေႃႈ မႂ်ႇသုင်တင်းသဵင်ႈၶႃႈ။